ၶိုၼ်ႈၶၢဝ်းယၢမ်းၵႂႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ မီးယူႇပွၵ်ႈၼိုင်ႈ ၸဝ်ႈမႁႃႇၵတ်ႉသပၼႆႉ ၶဝ်ႈၼိရေႃးထသမႃႇပၢတ်ႈလႆႈ 7 ဝၼ်းသေ ဢွၵ်ႇၼိရေႃးထသမႃႇပၢတ်ႈမႃး ဢမ်ႇလႆႈသုင်းသွမ်း ပဵၼ်ၶၢဝ်းတၢင်း 7 ဝၼ်းယဝ်ႉၼႆလႄႈ ၵႅၼ်ႇၸဝ်ႈၵေႃႈ ဢွၵ်ႇမႃးတုင်းသွမ်း တီႈၼႂ်းမူႇဝၢၼ်ႈ ပိူဝ်ႈတႃႇတေမႃးၶျွတ်ႈ ၵူၼ်းၽၢၼ်ၼႂ်းမူႇဝၢၼ်ႈၼၼ်ႉ။ ၵႅၼ်ႇၸဝ်ႈၵေႃႈ ဢထိထၢၼ်ႇဝႃႈ ၽႂ်လႂ်လႆႈႁဵတ်းၵၢၼ်တၢင်းလီ လွင်းသွမ်းၼႂ်ၼႆႉသေ ယွၼ်းသူးဢဝ် ပေႃးဝႃႈၼႆၸိုင် တေလႆႈႁၼ်ၽွၼ်းလီၵုသူဝ်ႇ သိုဝ်ႈၼႃႈတၼ်းတႃၵမ်းလဵဝ် ဢထိထၢၼ်ႇၸိူင်ႉၼႆ။ ၽိူဝ်ႇၵမ်းၼၼ်ႉၼႆ ဢၼ်ပဵၼ်မူႇၸုမ်းၼၢင်းၽီၶဝ် တီႈၼႂ်းမိူင်းၽီတႃႇဝတိင်ႇသႃႇၼၼ်ႉ လႆႈႁူႉၼင်ႇၼၼ်ယဝ်ႉၵေႃႈ ဢွၼ်ၵၼ်ဝိၼ်လုၵ်ႉဢဝ် တီႈၼႂ်းမိူင်းၽီပုၼ်ႉသေ လူင်းမႃး ပိူဝ်ႈတႃႇတေမႃးလွင်းသွမ်း တီႈၸဝ်ႈမႁႃႇၵတ်ႉသပၼၼ်ႉ။ ၵူၺ်းၵႃႈဝႃႈ ၸဝ်ႈမႁႃႇၵတ်ႉသပၼႆႉသမ်ႉ ဢမ်ႇပၼ်တိုဝ်ႉတၢင်းၶဝ်သေ လၢတ်ႈပၼ်တီႈၼၢင်းၽီၶဝ်ၸိူဝ်းၼၼ်ႉဝႃႈ ႁဝ်းၸဝ်ႈတေၶျွတ်ႈၵူၼ်းဢၼ်ၽၢၼ်သေပိူၼ်ႈ တီႈၼႂ်းမူႇဝၢၼ်ႈၼႆႉၵူၺ်း ၼႆတီႈၼၢင်းၽီၶဝ်ၸိူဝ်းၼၼ်ႉ။ ပေႃးဝႃႈၼၢင်းၽီၶဝ်လႆႈငိၼ်းၸိူင်ႉၼင်ႇၼၼ်ယဝ်ႉ ပေႃးဝႃႈၼႆၸိုင် ဢၼ်ပဵၼ်ၼၢင်းၽီၶဝ်ၸိူဝ်းၼၼ်ႉၵေႃႈ ၶိုၼ်းဢွၼ်ၵၼ်ဝိၼ်ၶိုၼ်ႈမိူဝ်းၼႂ်းမိူင်းၽီတႃႇဝတိင်ႇသႃႇၶိုၼ်းသေ မိူဝ်းလၢတ်ႈၼႄၶုၼ်ဢိၼ်း။ ပေႃးဝႃႈၶုၼ်ဢိၼ်းႁူႉယဝ်ႉၼႆ ဢၼ်ပဵၼ်ၶုၼ်ဢိၼ်းၼႆႉၵေႃႈ ၸင်ႇလႆႈလႅၵ်ႈလၢႆႈလွၵ်းလၢႆးမၼ်းသေ ဢွၼ်ဢဝ်ၼၢင်းသုၸႃႇတႃႇၼၼ်ႉသေ လူင်းမႃးၼႂ်းမူႇဝၢၼ်ႈ ဢၼ်ၸဝ်ႈမႁႃႇၵတ်ႉသပ ဢွၵ်ႇတုင်းသွမ်းၼၼ်ႉ။ ပေႃးဝႃႈၶႃလူင်းမႃးထိုင်ၼႂ်းမူႇဝၢၼ်ႈၼၼ်ႉယဝ်ႉၼႆ ၶႃသွင်ၵေႃႉၵေႃႈ ၸင်ႇဢွၼ်ၵၼ်ၽၢၼ်ႁဵတ်းပူႇထဝ်ႈၼၢႆးထဝ်ႈ သွင်ၵေႃႉၽူဝ်မေးသေ ၽိူဝ်ႇၵမ်းၼၼ်ႉၼႆ ၸဝ်ႈမႁႃႇၵတ်ႉသပၼႆႉၵေႃႈ သမ်ႉပႆၽၢၼ်ႇမႃးသေ မႃးႁၼ်ၶႃ။ ၸဝ်ႈမႁႃႇၵတ်ႉသပၼႆႉ ၸင်ႇဝူၼ်ႉဝႃႈ ၶႃသွင်ၵေႃႉၼႆႉ တေၽၢၼ်သေပိူၼ်ႈယဝ်ႉ တီႈၼႂ်းမူႇဝၢၼ်ႈၼႆႉ ၼႆသေ မၼ်းၸဝ်ႈၵေႃႈ ၸင်ႇၵိုတ်းယူႇတီႈၼႃႈႁိူၼ်း ပူႇထဝ်ႈၼၢႆးထဝ်ႈ ဢၼ်ၶုၼ်ဢိၼ်းၶႃပွမ်မႃးၼၼ်ႉ။ ၶုၼ်ဢိၼ်းလႄႈ ၼၢင်းသုၸႃႇတႃႇၼႆႉၵေႃႈ သမ်ႉႁဵတ်းမိူၼ် ႁူတႃၶႃဢမ်ႇပေႃးလီသေ ႁဵတ်းတူဝ်ၶႃမိူၼ်ႁၢင်ႈလီဢီးလူသေ လဵၼ်ႈၸိူင်းၽၢမ်းတႃတေႃႇ ၸဝ်ႈမႁႃႇၵတ်ႉသပ။ ထိုင်တီႈၶႃၵေႃႈ လႆႈလွင်းသွမ်းတီႈၸဝ်ႈမႁႃႇၵတ်ႉသပၼၼ်ႉ။ ၵူၺ်းၵႃႈ ၶဝ်ႈၽၵ်းဢၼ်ၶႃလွင်းသွမ်းၼၼ်ႉသမ်ႉ ဢၢႆၼႆႉသမ်ႉ ႁွမ်ႁႅင်းၼႃႇ။ ဢၢႆၶဝ်ႈၽၵ်းဢၼ်ၶႃလွင်းသွမ်းၼၼ်ႉသမ်ႉ ႁွမ်ပၼ်ၼႆႉသမ်ႉ ပေႃးသွတ်ႇတင်းမူႇဝၢၼ်ႈၼႆၶႃႈဝႃႈၼႃႇ ၶဝ်ႈၽၵ်းဢၼ်ၶႃလွင်းသွမ်းၼၼ်ႉ။ ၸဝ်ႈမႁႃႇၵတ်ႉသပ ဝူၼ်ႉတူၺ်းလီလီယဝ်ႉသေ ၸင်ႇလႆႈႁူႉလွင်ႈတႄႉမၼ်းဝႃႈ ပဵၼ်ၶုၼ်ဢိၼ်းၶႃပွမ်တူဝ်မႃး။ ၽိူဝ်ႇၵမ်းၼၼ်ႉၼႆ ၸဝ်ႈမႁႃႇၵတ်ႉသပၼႆႉ ၸင်ႇဝႃႈတီႈၶုၼ်ဢိၼ်းဝႃႈ ပဵၼ်ထိုင်ၶုၼ်ဢိၼ်း ပဵၼ်သင်လႄႈလူင်းမႃး ႁိမ်ႁဵတ်းၵၢၼ်တၢင်းလီၵုသူဝ်ႇၶွင်ၵူၼ်းၽၢၼ် ၼႆတီႈၶုၼ်ဢိၼ်း။ ၶုၼ်ဢိၼ်းၼႆႉၵေႃႈ ၸင်ႇၶိုၼ်းတွပ်ႇဝႃႈ ၶႃၵူၺ်းဢေႃႈ ပဵၼ်ၵူၼ်းၽၢၼ် ၼႆၶိုၼ်း။ ၽိူဝ်ႇၵမ်းၼၼ်ႉၼႆ ၸဝ်ႈမႁႃႇၵတ်ႉသပၼႆႉ သမ်ႉၶိုၼ်းထၢမ်ထႅင်ႈဝႃႈ ပဵၼ်ထိုင်ၶုၼ်ဢိၼ်း ယူႇၼႂ်းမိူင်းၽီၸၼ်ႉတႃႇဝတိင်ႇသႃႇ ၵွတ်ႇၽၢၼ်ၸိူင်ႉႁိုဝ် ၼႆထၢမ်ၶုၼ်ဢိၼ်းထႅင်ႈ။ ၶုၼ်ဢိၼ်းၵေႃႈ ၸင်ႇၶိုၼ်းတွပ်ႇဝႃႈ တီႈၼႂ်းမိူင်းၽီတႃႇဝတိင်ႇသႃႇၼၼ်ႉ မီးၶုၼ်ၽီယူႇသၢမ်ပႃး။ ပႃးထီႉၼိုင်ႈ မီးၸိုဝ်ႈဝႃႈ ၶုၼ်ၽီသုရတ်ႉထ၊ ပႃးထီႉသွင် မီးၸိုဝ်ႈဝႃႈ ၶုၼ်ၽီမႁႃႇရတ်ႉထ လႄႈ ပႃးထီႉသၢမ် မီးၸိုဝ်ႈဝႃႈ ၶုၼ်ၽီဢၼေႇၵဝၼ်ႇၼ။ ၶဝ်ၸိူဝ်းၼႆႉ မီးဢူႈၽုင်းယႂ်ႇၼႃႇ။ ပေႃးၶႃႈယူႇၸမ်ၶဝ်ၼႆ ဢူႈၽုင်းၶဝ်ၸိူဝ်းၼၼ်ႉ တေႁူမ်ႇပႅတ်ႈဢူႈၽုင်းၶႃႈ။ ပေႃးဝႃႈထူပ်းၵၼ်တီႈလႅင်းမၼ်းၼႆ ၶႃႈလႆႈပၢႆႈပႅပ်ႉပၼ်ၶဝ်ယူႇတႃႇသေႇၶႃႈဢေႃႈ။ ယွၼ်ႉၼႆသေ ၶႃႈၸင်ႇလႆႈလူင်းမႃးႁဵတ်းၵၢၼ်တၢင်းလီ ၽိူမ်ႉထႅမ်ၽုင်းၵၢမ်ႇထႅင်ႈၶႃႈ ၼႆတီႈၸဝ်ႈမႁႃႇၵတ်ႉသပ။ ယဝ်ႉၵေႃႈ ၶိုၼ်းထၢမ်ၸဝ်ႈမႁႃႇၵတ်ႉသပထႅင်ႈဝႃႈ ၵုသူဝ်ႇဢၼ်ၶႃႈလႆႈႁဵတ်းဝၼ်းမိူဝ်ႈၼႆႉ ၸွင်ႇတေလႆႈယူႇႁိုဝ် ၼႆတီႈၸဝ်ႈမႁႃႇၵတ်ႉသပ။ ၸဝ်ႈမႁႃႇၵတ်ႉသပ ၶိုၼ်းတွပ်ႇဝႃႈ လႆႈယူႇ၊ ၵူၺ်းၵႃႈဝႃႈ ဝၼ်းလိုၼ်းမိူဝ်းၼႃႈၼၼ်ႉ ယႃႇႁဵတ်းၸိူင်ႉၼႆထႅင်ႈ ၼႆတီႈၶုၼ်ဢိၼ်း။ ၶုၼ်ဢိၼ်းၵေႃႈ ပၼ်ၶေႃႈမၼ်ႈၵႅၼ်ႇသေ ဝႆႈၸဝ်ႈမႁႃႇၵတ်ႉသပယဝ်ႉၵေႃႈ ဢွၼ်ဢဝ်ၼၢင်းသုၸႃႇတႃႇၼၼ်ႉ ၶိုၼ်ႈမိူဝ်းၼႂ်းမိူင်းၽီတႃႇဝတိင်ႇသႃႇပုၼ်ႉၶိုၼ်း။ ၽြႃးပဵၼ်ၸဝ်ႈ ႁူႉထိုင်လွင်ႈပဵၼ်ၸိူင်ႉၼၼ်ယဝ်ႉသေ ၸင်ႇလၢတ်ႈၼႄတီႈၸဝ်ႈရႁၢၼ်းၶဝ်ဝႃႈ ၽီလႄႈတင်းၵူၼ်း ၵျိူၵ်ႈလွင်းသွမ်း တီႈၸဝ်ႈရႁၢၼ်း ဢၼ်မီးသိၼ်သီႇလမၼ်ႈၵိုမ်း ဢၼ်ဢွၵ်ႇတုင်းသွမ်း မိူၼ်ၸိူင်ႉၼင်ႇၸဝ်ႈမႁႃႇၵတ်ႉသပၼႆႉ ဢၢႆႁွမ်ၶွင်ၵူၼ်းၵေႃႉဢၼ်မီးသိၼ်ထမ်းၼၼ်ႉ ႁွမ်ၵႂႃႇၵႆသေ ဢၢႆမွၵ်ႇၵူႈမဵဝ်းမဵဝ်း တီႈၼႂ်းလေႃးၵၼႆႉ။ ပိူင်တႅၵ်ႈမၼ်း မိူၼ်ၸိူင်ႉၼင်ႇ ရႁၢၼ်းဢၼ်တိုဝ်းၵမ်သိၼ်သီႇလမၼ်ႈၵိုမ်းၼၼ်ႉ ၶဝ်ယူႇၵႆၵႃႈႁိုဝ် ႁဝ်းၵေႃႈၵႂႃႇလူႇၵႂႃႇတၢၼ်းတီႈၶဝ် ၸိူင်ႉၼၼ်ယဝ်ႉ။ ပိုၼ်းၶုၼ်ဢိၼ်း ဢွၼ်ဢဝ်ၼၢင်းသုၸႃႇတႃႇသေ လူင်းမႃးလွင်းသွမ်း တီႈၸဝ်ႈမႁႃႇၵတ်ႉသပ သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၸိူဝ်းၼႆႉ တေပၼ်တၢင်းႁူႉတၢင်းႁၼ်လၢႆလၢႆၵေႃႈလႆႈယူႇ။ ပိၼ်ႇၽၢႆႇတႆးသေ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။